မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၼႆႉၵေႃႈ တေပဵၼ်တပ်ႉသိုၵ်းၶၢင် KIA ႁၢင်ႈႁႅၼ်းသိုၵ်းဝႆႉ တႃႇတေၽိူမ်ႉထႅမ်ႁႅင်းသိုၵ်း ၼႂ်းမိူင်းတႆးၼႆႉၶႃႈၼေႃႈ။ ဝၢႆးသေ တပ်ႉသိုၵ်း TNLA ႁုပ်ႈသိမ်းပႅတ်ႈ လုမ်းၵပ်းသၢၼ် KIA ၼႂ်းမိူင်းတႆး 10 ဢွင်ႈတီႈယဝ်ႉၼၼ်ႉၼႆ ၽၢႆႇတၢင်းၵူၼ်းၼုမ်ႇၶၢင်ၶဝ် လႄႈတင်းၵူၼ်းမိူင်းၶၢင်ၶဝ် ႁၼ်ဝႃႈ တပ်ႉသိုၵ်း TNLA ပူၼ်ႉပႅၼ် ပေႉၵိၼ်ၶဝ်မႃးၼႆ ၶဝ်ၵေႃႈႁႃလွၵ်းလၢႆး တႃႇတေၶိုၼ်းႁပ်ႉမိုဝ်းတွပ်ႇတႅၼ်းၵႂႃႇၼႆ။ ဢၼ်ၼၼ်ႉၵေႃႈ ပဵၼ်ဢၼ်ႁၢင်ႈႁႅၼ်း တပ်ႉသိုၵ်းၶၢင် KIA ၶဝ်ၶႃႈၼေႃႈ။ တႄႉတႄႉမၼ်းတႄႉ ဢၼ်ၸၢဝ်းၶိူဝ်းၶဝ် ႁၢင်ႈႁႅၼ်းသိုၵ်းတေႃႇၵၼ်ၸိူဝ်းၼႆႉတႄႉ မၼ်းပဵၼ်ၽွၼ်းတုမ်ႉယွၼ်ႈ ဢၼ်ၸၢင်ႈႁၢႆႉၸႃႉ ဝၼ်းတၢင်းၼႃႈ။ ပေႃးဝႃႈ ၸၢဝ်းၶိူဝ်းလႆႈတိုၵ်းၵၼ်မႃးၼႆ တူၵ်းလွၵ်းသိုၵ်းမၢၼ်ႈ လႄႈ တူၵ်းလွၵ်းမိူင်းၶႄႇ။ လိူဝ်ၼၼ်ႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လႆႈထူပ်းၽေးပၢင်တိုၵ်း ၵူၼ်းသိုၵ်းတင်းသွင်ၽၢႆႇၵေႃႈ လႆႈတၢႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီသေလၢႆတႄႉတႄႉ။ လွၵ်းလၢႆးပၢႆးဝူၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢၼ်လူဝ်ႇႁဵတ်းမီးတင်းၼမ် ၵူၺ်းၵႃႈ သမ်ႉလူဝ်ႇၽိူမ်ႉႁႅင်းသိုၵ်းသႂ်ႇၵၼ်ၼႆ ယွၼ်ႉပိူဝ်ႈဝႃႈ တၢင်းၽၢႆႇ TNLA ၵေႃႈ သမ်ႉႁုပ်ႈသိမ်းပႅတ်ႈ တပ်ႉသိုၵ်းၶၢင် KIA လၢႆပိုၼ်ႉတီႈၼၼ်ႉၶႃႈၼေႃႈ။ ဢဝ်ဝႃႈတေပဵၼ်ၸွမ်းၵိၵ်ႈၸွမ်းလၢၼ်ႇ ဢဝ်ဝႃႈတေပဵၼ်တီႈလုမ်းၵပ်းသၢၼ်ၼႆ ၸိူဝ်းၼၼ်ႉၵေႃႈ ထုၵ်ႇ TNLA ၶဝ်ယႃႉပႅတ်ႈၼႆ။ တႄႇပေႃးမႃးထွမ်ႇတူၺ်း တၢင်းၽၢႆႇတပ်ႉသိုၵ်း TNLA ၶဝ်တႄႉၵေႃႈ ၶဝ်ၵေႃႈသမ်ႉဝႃႈ ၶၢင် KIA ပူၼ်ႉပႅၼ်ၵူၼ်းၶိူဝ်းၶဝ်ၼႆၼၼ်ႉၶႃႈၼေႃႈ။ တင်းသွင်ၽၢႆႇၵေႃႈ ပွင်ႇဝႃႈ ၵႃၼႄးၵဝ်ႉ ၵဝ်ႉၼႄးၵႃၼႆ။ ပေႃးႁႃတၢင်းဢွၵ်ႇမၼ်းဢမ်ႇလႆႈၵေႃႈ တေပဵၼ်ပၢင်တိုၵ်းၵၼ်၊ ပေႃးတိုၵ်းၵၼ်မႃးၵေႃႈ တုမ်ႉတိူဝ်ႉတေႃႇၵူၼ်းမိူင်းလႄႈ ၵူၼ်းသိုၵ်းတင်းသွင်ၽၢႆႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူၼ်းၼႂ်းမိူင်းတႆးႁဝ်း ပေႃးတေလူလႆႈႁူႉၶိုတ်းတၼ်းငဝ်းလၢႆးၼၼ်ႉၼႆ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်ၵႂႃႇၸွမ်းၵၼ်ၼႆၶႃႈၼေႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉထူပ်းၺႃးၵၼ် တူၵ်းမၼ်းယူႇၶိုၼ်း ဝၼ်းထီႉ 22 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ်။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်တူဝ်ၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်းတင်း တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းၶၢင် KIA လႆႈထုၵ်ႇမိူင်းၶႄႇမိပ်ႇငႅၼ်းႁၢဝ်ႈႁႅင်းသေလႄႈ လႆႈၵႂႃႇၶိုၼ်ႈပၢင်ၵုမ်တီႈမိူင်းၶႄႇ။ ၶႄႇၸီႉသင်ႇတင်းသွင်ၸုမ်း ဢမ်ႇဝႃႈတေပဵၼ် တပ်ႉသိုၵ်းၶၢင် KIA လႄႈ တပ်ႉသိုၵ်း MNDAA ၵူဝ်းၵၢင်ႉၼႆႉ ၶႄႇလၢတ်ႈဝႃႈ ႁႂ်ႈၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈ ယဝ်ႉၵေႃႈ လွင်ႈၵၢၼ်ၵႃႉၶၢႆ ၼႂ်းမိူင်းၶၢင် လႄႈ မိူင်းတႆးၼၼ်ႉၵေႃႈ ႁႂ်ႈၶိုၼ်းလႆႈႁဵတ်းမိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ လူဝ်ႇလႆႈၵိုတ်းပၢင်တိုၵ်းၼႆၶႃႈၼေႃႈ။ ၽၢႆႇတၢင်းသိုၵ်းၶၢင်ၶဝ်ၼႆႉ လႆႈဝႃႈထုၵ်ႇမိူင်းၶႄႇၼႆႉ မိပ်ႇႁၢဝ်ႈႁႅင်းဝႆႉၶႃႈၼေႃႈ ႁႂ်ႈၵိုတ်းပၢင်တိုၵ်း ယွၼ်ႉပိူဝ်ႈဝႃႈ သိုၵ်းၶၢင် KIA ၼၼ်ႉ မၼ်းပဵၼ်ဢဵၼ်ႁႅင်းယႂ်ႇၸုမ်းၼိုင်ႈ ယဝ်ႉၵေႃႈ ႁူမ်ႈၸွမ်း PDF ယဝ်ႉၵေႃႈ သိုပ်ႇၶဝ်ႈပၢင်တိုၵ်းတေႃႇသိုၵ်းမၢၼ်ႈၶႃႈၼေႃႈ။ မၼ်းၵႂႃႇယူႇၵႃႈလုၵ်ႉလၢမ်း ႁဵတ်းႁႂ်ႈ လွင်ႈႁူမ်ႇလူမ်ႈသိုၵ်းမၢၼ်ႈၼၼ်ႉ ဢေႇမႃးၵူႈဝၼ်းၼႆ။ ၵမ်းၼႆႉ ပၢႆးမၢၵ်ႈမီးၶွင်ၶႄႇၼၼ်ႉၵေႃႈ ဢမ်ႇၸၢင်ႈႁဵတ်းသၢင်ႈတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တပ်ႉသိုၵ်းၶၢင် KIA ၼၼ်ႉ ၵုမ်းၵမ်ဝႆႉ။ ၵမ်းၼႆႉ သိုၵ်းမၢၼ်ႈၵေႃႈ သမ်ႉဢဝ်ၶိူင်ႈမိၼ်ယိုဝ်းၶႃႈၼေႃႈ။ ဢၼ်ၼၼ်ႉၵေႃႈ တႃႇတေဢဝ်ပၢႆးမၢၵ်ႈမီး ၼႂ်းမိူင်းၶၢင်ၵႂႃႇၸူးမိူင်းၶႄႇၵေႃႈယၢပ်ႇ။ ယဝ်ႉၵေႃႈ ထႅင်ႈတၢင်းၼိုင်ႈ KIA ၼႆႉသမ်ႉ ဢဝ်ႁႅင်းသိုၵ်းထူဝ်းၶဝ်ႈၼႂ်းမိူင်းတႆးဝႆႉတင်းၼမ်။ တီႈၼႆႈၵေႃႈ ႁဵတ်းႁႂ်ႈမိူင်းၶႄႇၵေႃႈ ဢမ်ႇပေႃးၶႂ်ႈပေႃးၸႂ်ၼိူဝ်ၶၢင် KIA ၶႃႈၼေႃႈ။ မိူၼ်ၸိူင်ႉဝႃႈ ႁဵတ်းႁႂ်ႈ KIA ၼႆႉ ဢဝ် PDF ၶဝ်ႈမိူင်းတႆး ယဝ်ႉၵေႃႈ ၸၢင်ႈမီးလွင်ႈတုမ်ႉတိူဝ်ႉတေႃႇလွင်ႈၵၢၼ်ၵႃႉၶၢႆတေႃႇၸူးမိူင်းၶႄႇ။ ဢၼ်ၼၼ်ႉၵေႃႈ KIA လႆႈဝႃႈ ထုၵ်ႇၶႄႇၼႆႉ မိပ်ႇငႅၼ်းတႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၼႆႉ ၵူဝ်းၵၢင်ႉလူးၼႆႉ ၵူဝ်းၵၢင်ႉၼႆႉၵေႃႈ ၶႄႇႁွင်ႉၵႂႃႇၵေႃႈ ႁွင်ႉတင်းသွင်ၽၢႆႇၶႃႈၼေႃႈ။ ႁွင်ႉၵႂႃႇမိူဝ်ႈဝႃးၶႃႈၼေႃႈ။ ႁွင်ႉၵႂႃႇမိူဝ်ႈဝႃး မိူဝ်ႈၼႆႉၵေႃႈ ႁဝ်းၶႃႈလႆႈႁၼ်ၶၢဝ်ႇ ႁွင်ႉၵႂႃႇမိူဝ်ႈဝႃး ႁွင်ႉတင်းသိုၵ်း MNDAA ၵူဝ်းၵၢင်ႉ လႄႈ သိုၵ်းၶၢင် KIA ႁဵတ်းသင်လႄႈ ႁွင်ႉၵႂႃႇၽွမ်ႉၵၼ်လႃႇ သွင်ၸုမ်းၼႆႉၼႆ ပေႃးတၢင်းႁွင်ႇၼႆႉ ပေႃးဝႃႈဢုပ်ႇလႆႈၵူဝ်းၵၢင်ႉ ၵူဝ်းၵၢင်ႉႁဵတ်းၸွမ်း ၵေႃႈတေလူတ်းႁႅင်းတိုၵ်းသိုၵ်းမၢၼ်ႈၼႂ်းမိူင်းတႆး။ မိူၼ်ၸိူင်ႉၼင်ႇ TNLA ၸုမ်းလဵဝ် တိုၵ်းသိုၵ်းမၢၼ်ႈၼႂ်းမိူင်းတႆးၼၼ်ႉၼႆ မၼ်းၵေႃႈတေဢမ်ႇမီးႁႅင်းၵမ်းလိုၼ်းမႃး TNLA ၵေႃႈတေၵိုတ်းၵႂႃႇ။ ပဝ်ႉမၢႆၶွင်မိူင်းၶႄႇၼၼ်ႉ ၶႂ်ႈႁႂ်ႈ TNLA ၼႆႉ လႆႈထွႆတပ်ႉသိုၵ်း တီႈမိူင်းၵုတ်ႈ ယဝ်ႉၵေႃႈ တီႈၼွင်ၶဵဝ် တီႈတပဵၵ်ႉၸိင်းၶႃႈၼေႃႈ။ တီႈၼၼ်ႈၼႆႉ ၶဝ်ႁူမ်ႈၵၼ်တင်း PDF ၵမ်းၼႆႉ PDF လႄႈတင်း TNLA ၼႆႉ မၼ်းတိုၵ်ႉႁူမ်ႈမိုဝ်းၵၼ် ပဵၼ်ဢဵၼ်ႁႅင်း ဢၼ်တိုၵ်းသိုၵ်းမၢၼ်ႈၼႂ်းမိူင်းတႆး ၵေႃႈလႆႈဝႃႈ ႁၢဝ်ႈႁႅင်းဝႆႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ သိုၵ်းၵူဝ်းၵၢင်ႉၼႆႉ ယႃႇပေႁႂ်ႈလႆႈယုင်ႈၸွမ်း TNLA ယႃႇပေၸွႆႈ TNLA။ ဢၼ်ၼၼ်ႉၵေႃႈ မိူင်းၶႄႇၶဝ်ၵေႃႈ မိပ်ႇငႅၼ်း ယဝ်ႉၵေႃႈ ႁႂ်ႈ KIA ၼၼ်ႉ ႁႂ်ႈထွၼ်ပၼ်ဝဵင်းလႃႈသဵဝ်ႈၼႃႇ။ ပေႃးဝႃႈ KIA ၶဝ်ထွၼ်ဢွၵ်ႇ ပေႃးဝႃႈ MNDAA ၵူဝ်းၵၢင်ႉၶဝ်ထွၼ်ဢွၵ်ႇဝဵင်းလႃႈသဵဝ်ႈၼႆႉ မိူၼ်ၸိူင်ႉၼင်ႇ သိုၵ်းၶၢင်ၵေႃႈ ယႃႇပေႁႂ်ႈလႆႈမႃးသုၵ်ႉယုင်ႈ တေႃႇသိုၵ်းမၢၼ်ႈၼႂ်းမိူင်းတႆးၼႆႉ ဢၼ်ၼၼ်ႉၵေႃႈ မိူင်းၶႄႇၼႆႉ မိပ်ႇငႅၼ်းသွင်ၸုမ်းႁၢဝ်ႈႁႅင်းဝႆႉၶႃႈၼေႃႈ။ ႁဵတ်းသင်လႄႈ မိူင်းၶႄႇၼႆႉ မိပ်ႇၵူဝ်းၵၢင်ႉလႃႇ ဢၼ်ဝႃႈၼၼ်ႉ ယွၼ်ႉပိူဝ်ႈဝႃႈ ၵူဝ်းၵၢင်ႉၼၼ်ႉ မၼ်း ၵမ်ႈၼမ်မၼ်းၵေႃႈ ၸမ်ၸႂ်ၵၼ်တင်းၶႄႇယူႇၼၼ်ႉၶႃႈၼေႃႈ၊ မၼ်းၸမ်ၸႂ်ၵၼ်တင်းၶႄႇယူႇ။ ၵူၺ်းၵႃႈ ၵူဝ်းၵၢင်ႉသမ်ႉ ၸွႆႈထႅမ်ဝႆႉ TNLA ၼေႃႈ၊ မိူဝ်ႈတၢင်းၶဝ်ၵေႃႈ ယၢမ်ႈႁူမ်ႈမႃးၼႂ်းတိုၵ်းၼေႃႈ၊ ယဝ်ႉၵေႃႈ ၶဝ်ၵေႃႈတင်း AA ႁေ TNLA ယဝ်ႉၵေႃႈ MNDAA ၶဝ်သၢမ်ၸုမ်းၼႆႉ လႆႈဝႃႈပဵၼ်ဢဵၼ်ႁႅင်းလၵ်းၵေႃႈဝႃႈလႆႈ ဢၼ်တိုၵ်းသိုၵ်းမၢၼ်ႈဢွၵ်ႇမိူင်းတႆးပွတ်းႁွင်ႇၶႃႈၼေႃႈ။ ၶဝ်သၢမ်ၸုမ်းၼႆႉ လႆႈဝႃႈပဵၼ်ဝႆႉထီႉၼိုင်ႈၼႂ်းမိူင်းတႆးၶႃႈ၊ ဢၼ်တိုၵ်းသိုၵ်းမၢၼ်ႈဢွၵ်ႇမိူင်းတႆးၶႃႈၼေႃႈ။ ၵမ်းၼႆႉ လၢႆလိူၼ်ပူၼ်ႉမႃးၼၼ်ႉၼႆႉ ၵူဝ်းၵၢင်ႉၼၼ်ႉ လႆႈတူၵ်းလူင်းၵႂႃႇတီႈမိူင်းၶႄႇယဝ်ႉဝႃႈ တေၵိုတ်းပၢင်တိုၵ်းၼႃႇ၊ ၵူၺ်းၵႃႈ ဢမ်ႇပႆႇယွမ်းထွႆပၼ်တီႈဝဵင်းလႃႈသဵဝ်ႈၼႃႇ။ ဢၼ်ဢွၵ်ႇၵေႃႈလႆႈငိၼ်း ထွႆဢွၵ်ႇမၢင်သုၼ်ႇၶႃႈၼေႃႈ၊ ၵူၺ်းၵႃႈ ဢမ်ႇၸႂ်ႈလႆႈထွႆဢွၵ်ႇတင်းမူတ်း။ ၵမ်းၼႆႉ ၽၢႆႇတၢင်းၵူဝ်းၵၢင်ႉၶဝ်သမ်ႉ မီးၽႅၼ်တွၼ်ႈတႃႇတေ တိုၵ်းသူၼ်းၵူၼ်းမိူင်းၼႂ်းပိုၼ်ႉတီႈဝဵင်းလႃႈသဵဝ်ႈၼၼ်ႉ ဢွၵ်ႇမႃးၼႄၵၢင်ၸႂ်တေႃႇမိူင်းၶႄႇ ဝႃႈတီႈၼႆႈၼႆႉ KIA မႃးဢဝ် MNDAA ၵူဝ်းၵၢင်ႉမႃးၵုမ်းၵမ်ၵေႃႈ မၼ်းၵတ်းယဵၼ်ယူႇယဝ်ႉၼႃႇ၊ ယႃႇပေႁႂ်ႈမိူင်းၶႄႇၼႆႉမႃးၸိမ်ၸွမ်းၼႃႇ။ ၼႂ်းပုၼ်ႈႁဵတ်းၸိူင်ႉၼႆၼႆႉ မိူၼ်ၸိူင်ႉဝႃႈ ၵူၼ်းမိူင်းၼႆႉ ႁပ်ႉႁွင်းတပ်ႉသိုၵ်းၵူဝ်းၵၢင်ႉယူႇ။ တပ်ႉသိုၵ်းၵူဝ်းၵၢင်ႉၵေႃႈ တေဢဝ်လွင်ႈတၢင်းၼႆႉသေလႄႈ ၶိုၼ်းငူပ်ႉငီႉတေႃႇၶႄႇၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈၶႄႇၼႆႉ ႁဵတ်းလႆႈၵူဝ်းၵၢင်ႉထွႆဢွၵ်ႇလႃႈသဵဝ်ႈလႆႈၼႆ သိုၵ်းမၢၼ်ႈၵေႃႈ ၶိုၼ်းယူႇလႃႈသဵဝ်ႈ။ ၵေႃႈလႆႈဝႃႈ သိုၵ်းမၢၼ်ႈၶိုၼ်းယူႇတီႈဝဵင်းလႃႈသဵဝ်ႈၼႆ တႃႇသိုၵ်းမၢၼ်ႈတေၶိုၼ်းၵႂႃႇတိုၵ်း သီႇပေႃႉဝႃႈ ၵျွၵ်ႉမႄး မၼ်းတေဢမ်ႇယၢပ်ႇဢႃႈ။ ၸွမ်းမိူဝ်ႈသင်ၼႆ မၼ်းတေတင်ႈၵႂၢင်ႈႁိူဝ်းမိၼ် မၼ်းတီႈလႃႈသဵဝ်ႈၼၼ်ႉ မၼ်းမီးၵႂၢင်ႈႁိူဝ်းမိၼ်ၼၼ်ႉၶႃႈၼေႃႈ၊ မၼ်းမီးၵႂၢင်ႈႁိူဝ်းမိၼ် မၼ်းမီး တႃႇတေဢဝ်ၶိူင်ႈၵွင်ႈလူင်မႃးတမ်းၼႆၵေႃႈ ၵုမ်းၵမ်မိူင်းတႆးပွတ်းႁွင်ႇတင်းသဵင်ႈ ဝႃႈတေဝၢႆႇပၢၵ်ႇမၼ်းၵႂႃႇၸူးၽႂ်တင်းလႂ်ၵေႃႈလႆႈၼၼ်ႉၶႃႈၼေႃႈ။ တႄႇဝႃႈ ဢၼ်ၼႆႉၼႆႉ ဝဵင်းလူင်လႃႈသဵဝ်ႈၼႆႉ မၼ်းပဵၼ်မႁႃႇပျူႇႁႃႇတၢင်းၵၢၼ်သိုၵ်းၶွင်သိုၵ်းမၢၼ်ႈ မၼ်းလမ်ႇလွင်ႈတွၼ်ႈတႃႇသိုၵ်းမၢၼ်ႈတႄႉတႄႉ ဝဵင်းလူင်လႃႈသဵဝ်ႈၶႃႈၼေႃႈ။ ၵမ်းၼႆႉ ဢၼ်လမ်ႇလွင်ႈထႅင်ႈ မိူၼ်ၸိူင်ႉၼင်ႇ ႁဝ်းၶႃႈဝႃႈ ဝဵင်းမိူင်းၵုတ်ႈလႄႈ ဝဵင်းၼွင်ၶဵဝ် ႁူမ်ႈပႃးတင်းတပိၵ်ႉၸိင်းၼႆႉ ဢၼ်ၼႆႉ ၼႂ်းသၢမ်ဝဵင်းၼႆႉ ၼႂ်းသၢမ်ဝဵင်းၼႆႉ ပေႃးဝႃႈ လုတ်ႈမိုဝ်းၵႂႃႇဝဵင်းလႂ်ဝဵင်းၼိုင်ႈၵေႃႈ မိူၼ်ၸိူင်ႉၼင်ႇ တႃႇတေလွၵ်ႇငိူတ်ႈတေႃႇဢႃႇၼႃႇသိုၵ်းမၢၼ်ႈၼႃႇ ၼင်ႇႁိုဝ် PDF လႄႈ TNLA ၶဝ် တႃႇတေလွၵ်ႇငိူတ်ႈတေႃႇႁႅင်းသိုၵ်းမၢၼ်ႈၼၼ်ႉ မၼ်းတေလူတ်းဢေႇလူင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈၵူဝ်းၵၢင်ႉလႄႈ KIA ၼႆႉ လႆႈၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈၼႆ TNLA လႄႈတင်း PDF ၼၼ်ႉ တေဢမ်ႇမီးႁႅင်းႁၵ်ႉသႃလႆႈ ဝဵင်းမိူင်းၵုတ်ႈလႄႈ ဝဵင်းၼွင်ၶဵဝ် ဝႃႈႁူမ်ႈပႃးတင်းဝဵင်းတပိၵ်ႉၸိင်းၶႃႈၼေႃႈ။ တီႈၼၼ်ႈၼႆႉ ပေႃးဝႃႈ ပဝ်ႉမၢႆၶွင်ၶႄႇၼႆႉ မၼ်းၶႂ်ႈႁႂ်ႈသိုၵ်းမၢၼ်ႈၼႆႉ ၶိုၼ်းၽိုၼ်ႉမီးႁႅင်းမႃးၶိုၼ်းၼႃႇ။ ႁဵတ်းၸိူင်ႉႁိုဝ်လႃႇၼႆ မိၼ်းဢွင်ႇလႅင်ႇၼႆႉ မၼ်းလႅၼ်ႈႁႃရတ်ႉသျႃး။ ၵမ်းၼႆႉ ၶႄႇဝႃႈ ႁဝ်းတိတ်းၸပ်းမိူင်းသူဝႆႉယူႇယဝ်ႉၼႃႇ၊ ပေႃးဝႃႈသူႁဵတ်းၸွမ်းႁဝ်း ႁဝ်းၵေႃႈတေၸွႆႈသူၼႃႇ၊ ၶႄႇၵေႃႈတေၸွႆႈသိုၵ်းမၢၼ်ႈၼၼ်ႉၶႃႈၼေႃႈ။ ယႃႇပေဢဝ်ရတ်ႉသျႃးၶဝ်ႈမႃး ၼႆ ၶႄႇၼႆႉ မၼ်းၵေႃႈၸိူင်ႉၼၼ်။ တႄႉတႄႉၼႆႉ ရတ်ႉသျႃးလႄႈၶႄႇၼႆႉ ၶဝ်ႁဵတ်းၵေႃႉၵၼ်ၼႃႇ၊ ယွၼ်ႉပိူဝ်ႈၽူႈၶဵၼ်ၶဝ်ပဵၼ်ၵေႃႉလဵဝ်ၵၼ်ၵူၺ်း၊ ၽူႈၶဵၼ်ၶဝ်ၼႆႉပဵၼ်ဢမေႇရိၵၢၼ်ႇၼင်ႇၵၼ်။ ၵမ်းၼႆႉ ပေႃးဝႃႈၶဝ်ဢမ်ႇႁူမ်ႈႁွမ်းၵၼ်ၼႆ ရတ်ႉသျႃးၵေႃႈ ဢမ်ႇၸၢင်ႈၵႂႃႇပိုင်ႈၽႂ်။ ၵမ်းၼႆႉ ပေႃးဝႃႈရတ်ႉသျႃးတေၶဝ်ႈမႃးယူႇၼႂ်းမိူင်းႁူမ်ႈတုမ်တႄႉတႄႉ ၼႂ်းမိူင်းမၢၼ်ႈၼႆႉတႄႉတႄႉၼႆ ၶႄႇၵေႃႈမႆႈၸႂ်ဢႃႈ။ ဝၼ်းမိူဝ်းၼႃႈမႃးၼႆ ရတ်ႉသျႃးၼႆႉ မၼ်းၸၢင်ႈပိၼ်ႇၶၢင်ႈမၼ်းၼႃႇ။ မိူၼ်ၸိူင်ႉၼင်ႇၵၢၼ်မိူင်းၼႆႉ မၼ်းယၢမ်ႈပဵၼ်မႃးတႃႇသေႇၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပၢၼ်ဢမေႇရိၵၢၼ်ႇၶဝ်ႁႅင်းပႆႇယႂ်ႇတႄႉတႄႉ ၶဝ်တႃႇတေတေႃႇသူႈတေႃႇသႁၽၢပ်ႈသူဝ်ႇဝဵတ်ႉၼၼ်ႉၼႆႉ ၶဝ်ၵေႃႈမႃးႁူမ်ႈမိုဝ်းၶႄႇ မၢင်သႁၽၢပ်ႈသူဝ်ႇဝဵတ်ႉ။ ၵမ်းၼႆႉ ဝၢႆးသေသႁၽၢပ်ႈသူဝ်ႇဝဵတ်ႉၵူၼ်ႇပင်းၵႂႃႇယဝ်ႉၼႆ ဢမေႇရိၵၢၼ်ႇၶဝ်ၵေႃႈ ပဵၼ်မႃးၼႃႇတူဝ်ႇၶႃႈၼေႃႈ။ ယဝ်ႉၵေႃႈ ၶဵင်ႇတေႃႇၶႄႇၶိုၼ်း၊ ယဝ်ႉၵေႃႈ ၶိုၼ်းယိုၼ်ႈမိုဝ်းႁႃရတ်ႉသျႃး၊ ၶိုၼ်းၶၢၼ်ႉဢမ်းၼၢတ်ႈတေႃႇၶႄႇၶွမ်ႇမိဝ်ႇၼိတ်ႉ။ ၼႂ်းဢမေႇရိၵၢၼ်ႇၼႆႉ ရတ်ႉသျႃးဢေႇ ၶႄႇၼႆႉ ၶဝ်သၢမ်မိူင်းၼႆႉ ၶဝ်တိုၼ်းယၢမ်ႈပဵၼ်ၽူႈၶဵၼ်ၵၼ်၊ ယဝ်ႉၵေႃႈ ပေႃးဝႃႈငဝ်းလၢႆးမၼ်းလႅၵ်ႈလၢႆႈမႃး ၶဝ်ၵေႃႈၶိုၼ်းပဵၼ်ဢူၺ်းလီၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉၼႆႉ ၶႄႇၼႆႉမႆႈၸႂ်ယဝ်ႉဝႃႈ မိၼ်းဢွင်ႇလႅင်ႇၼႆႉ ပေႃးဝႃႈ မိူင်းၶႄႇၼႆႉ ဢမ်ႇႁႄႉႁၢမ်ႈၸၢဝ်းၶိူဝ်းလႆႈလႄႈ ၸၢဝ်းၶိူဝ်းတိုၵ်ႉသိုပ်ႇလုၵ်ႉလၢမ်းၶဝ်ႈၸမ်ပိုၼ်ႉတီႈ တီႈသိုၵ်းမၢၼ်ႈယူႇ တီႈပေႃးၼႆၸိုင် လွင်ႈမၼ်ႈၵိုမ်း လွင်ႈႁူမ်ႇလူမ်ႈ တွၼ်ႈတႃႇသိုၵ်းမၢၼ်ႈၼၼ်ႉ မၼ်းဢေႇမႃးၵူႈဝၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၵေႃႈ မိၼ်းဢွင်ႇလႅင်ႇၵေႃႈ လႅၼ်ႈႁႃရတ်ႉသျႃး။ ၵမ်းၼႆႉ ၶႄႇႁၢမ်ႈဝူၼ်ႉဝႃႈ ပေႃးဝႃႈရတ်ႉသျႃးၶဝ်ႈမႃးၼႆ ပေႃးဝႃႈရတ်ႉသျႃးၶဝ်ႈမႃးၼႆ ၶႄႇၸိူဝ်းၼၼ်ႉ ၶႄႇဢၼ်ၶႂ်ႈတူင်ႉၼိုင်မၢင်ပိုၼ်ႉတီႈ မၼ်းၵေႃႈတေယၢပ်ႇၼႃႇ၊ မၼ်းၵေႃႈတေယၢပ်ႇ ယွၼ်ႉပိူဝ်ႈဝႃႈ တင်းသွင်ၽၢႆႇတေမႃးႁၵ်ႉသႃ ၽွၼ်းပရယူတ်ႇၼၼ်ႉၼေႃႈ။ မၼ်းၸင်ႇဝႃႈ ၽွၼ်းပၢင်ႈ ပၢႆးမၢၵ်ႈမီး ဢၼ်မိူဝ်းလူင်းတိုၼ်းလၢင်း ၼႂ်းမိူင်းႁူမ်ႈတုမ်တူဝ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈ ရတ်ႉသျႃးမႃးၼႆ ရတ်ႉသျႃးၵေႃႈ တေၶႂ်ႈတင်ႈတပ်ႉႁိူဝ်း တၢင်းပၢင်ႇလၢႆႇ ၶႄႇၵေႃႈ တင်ႈဝႆႉယူႇယဝ်ႉၼေႃႈ။ ၵမ်းၼႆႉ ၶႄႇၵေႃႈ ဢမ်ႇၶႂ်ႈႁႂ်ႈရတ်ႉသျႃးၶဝ်ႈမႃးၼႃႇ၊ ၶႄႇၼႆႉ ဢမ်ႇၶႂ်ႈႁႂ်ႈရတ်ႉသျႃးၶဝ်ႈမႃး။ ယွၼ်ႉပိူဝ်ႈၼႆ ရတ်ႉသျႃးလႄႈ ၶႄႇၼႆႉ ၽႅၼ်ႇလိၼ်ၶဝ်ၸပ်းၵၼ်ၼေႃႈ၊ ၶဝ်တိတ်းၸပ်းၵၼ် ဢၼ်တၢင်းပွတ်းတၢင်းၵဝ်းလီၼိူဝ်ၼၼ်ႉၶႃႈၼေႃႈ၊ တိတ်းၸပ်းၵၼ်တၢင်းၵဝ်းလီၼိူဝ် ၶႄႇၵေႃႈၸပ်းၵၼ်။ ၵမ်းၼႆႉ ရတ်ႉသျႃးလႄႈ ၶႄႇၵေႃႈ ၸပ်းၵၼ်ဝႆႉ။ ယွၼ်ႉပိူဝ်ႈၸိူင်ႉၼႆလႄႈ တၢင်ႇဝႃႈ ၵမ်းၼႆႉ ၶဝ်လႆႈႁိမ်လႅၼ်လိၼ်ၵၼ်ၶႃႈၼေႃႈ။ ၵမ်းၼႆႉ ၼင်ႇႁိုဝ် ရတ်ႉသျႃး တေဢမ်ႇမႃးမီးဢႃႇၼႃႇပႃႇဝႃႇ ၼႂ်းမိူင်းႁူမ်ႈတုမ်တူဝ်ႈၼႆႉ ၼင်ႇႁိုဝ် မႁႃႇဢမ်းၼၢတ်ႈၼၼ်ႉ ႁႂ်ႈမၼ်းမီးမၼ်းၵေႃႉလဵဝ် ႁႂ်ႈမၼ်းမီးၶႄႇၵေႃႉလဵဝ် ယႃႇပေႁႂ်ႈမႁႃႇဢမ်းၼၢတ်ႈ ၸိူင်ႉၼင်ႇရတ်ႉသျႃးမႃးၼႃႇ။ မိူၼ်ၸိူင်ႉဢမေႇရိၵႃႇၼႆႉ မိူဝ်ႈလဵဝ်ၼႆႉ မၼ်းပႆႇပေႃးသူၼ်ၸႂ်တႄႉတႄႉ မၼ်းၵေႃႈပႆႇမႃးၼႃႇ။ ၵူၺ်းၵႃႈ ရတ်ႉသျႃးၼႆႉ လႆႈမီးၼွင်လႅင်ၵႂႃႇၽိတ်ႈမွၵ်ႇမၼ်းမႃးယဝ်ႉ တေမႃးႁဵတ်းပၼ် ႁႅင်းၾႆးၾႃႉၼိဝ်းၶလီးယႃးၼေႃႈ။ ဢၼ်ၼၼ်ႉတႄႉ ပဵၼ်ၶဝ် ဢၼ်ၶဝ်ဢွၵ်ႇၶၢဝ်ႇၼေႃႈ။ ၵူၺ်းၵႃႈ လိုၵ်ႉလိုၵ်ႉ မီးၼွင်လႅင်ဢၼ်တႄႉ ၶဝ်တိုၼ်းဝူၼ်ႉဝႃႈ တေလႆႈမီးၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ဢၼ်ၼၼ်ႉပဵၼ်ပၢႆးဝူၼ်ႉမီးၼွင်လႅင်ယဝ်ႉ။ ပေႃးဝႃႈမီးၼွင်လႅင်ၼႆႉ လႆႈတၢင်းႁူမ်ႈမိုဝ်းတီႈရတ်ႉသျႃးၼႃႇ လႆႈလၵ်ႉလွမ်ႁဵတ်းၼိဝ်းၶလီးယႃး ဝႃႈၼႆၸိုင် မိူၼ်ၸိူင်ႉၼင်ႇ မီးၼွင်လႅင်ၵေႃႈ တေလႆႈယိပ်းဢမ်းၼၢတ်ႈၵႂႃႇလႆႈ ထႅင်ႈၶၢဝ်းၵႆ ထႅင်ႈၶၢဝ်းယၢဝ်း။ ဢၼ်ၼၼ်ႉၵေႃႈပဵၼ်ပဝ်ႉမၢႆၶွင် ပေႃးဝႃႈၵႂႃႇယွၼ်းၶႄႇတႄႉ ၶႄႇတိုၼ်းပၼ်မၼ်းၼေႃႈၼႃႇ ဝႃႈၵႂႃႇယွၼ်းႁႂ်ႈၶႄႇၼႆႉမႃးၸွႆႈလွင်ႈၼိဝ်းၶလီးယႃးၼႆႉ ၶႄႇၼႆႉ တိုၼ်းတေဢမ်ႇပၼ်သိုၵ်းမၢၼ်ႈ ယွၼ်ႉပိူဝ်ႈသင် လႅၼ်လိၼ်မၼ်းတိတ်း လႅၼ်လိၼ်မၼ်းၸပ်းၵၼ်။ ပေႃးလႅၼ်လိၼ်မၼ်းၸပ်းၵၼ်ၼႆ သင်ဝႃႈဝၼ်းၼိုင်ႈမႃး ၶႄႇလႄႈမၢၼ်ႈမီးပၼ်ႁႃၵၼ်မႃးၼႆ ၶႄႇၸၢင်ႈယိုဝ်းသႂ်ႇမိူင်း မၢၼ်ႈၵေႃႈၸၢင်ႈယိုဝ်းသႂ်ႇမိူင်းၶႄႇလႆႈၼႃႇ။ ပဵၵ်ႉသမ်ႉမၼ်းပဵၼ်မိူင်းလဵၵ်ႉသေတႃႉၵေႃႈ ပေႃးဝႃႈမၼ်းမီးၼိဝ်းၶလီးယႃးၼႆ ပိူၼ်ႈၵေႃႈၵူဝ် မိူၼ်ၸိူင်ႉၼင်ႇ ၵဝ်းလီၼိူဝ် ဢမေႇရိၵၢၼ်ႇ တင်းမႆႈၸႂ်ၶႃႈၼေႃႈ။ ၼႃႇၶႃႈ ယုၵ်ႉၼႆႉ တူဝ်တႅၵ်ႈမၼ်းၼႆႉၵေႃႈ ယွၼ်ႉပိူဝ်ႈၸိူင်ႉၼႆ တၢင်ႇဝႃႈ ၵမ်းၼႆႉၼႆႉ ၶႄႇၼႆႉမၼ်း မီးၼွင်လႅင်ၼႆႉ မၼ်းဝႃႈၸိူင်ႉႁိုဝ်ၼႆ ပေႃးဝႃႈၶႄႇၼႆႉ ဢမ်ႇႁၢမ်ႈလႆႈၸၢဝ်းၶိူဝ်း ၸိူဝ်းၼႆႉၵေႃႈ ႁဝ်းၵေႃႈတေဢဝ်ရတ်ႉသျႃးၶဝ်ႈမႃး ၼႂ်းၵႂၢမ်းမၢႆၶွင်သိုၵ်းမၢၼ်ႈၼၼ်ႉ။ ၵမ်းၼႆႉ ၶႄႇၵေႃႈ ၼင်ႇႁိုဝ်တေၼႄမီးၼွင်လႅင်လႆႈဝႃႈ ၵဝ်ၶတ်းၸႂ်ၸွႆႈမႂ်းဢႃႉ ၼႃႇ ၸၢဝ်းၶိူဝ်းၸိူဝ်းၼႆႉၵေႃႈ ၵိုတ်းပၢင်တိုၵ်းဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မႂ်းၵေႃႈယႃႇပေႁွင်ႉရတ်ႉသျႃးၶဝ်ႈမႃး ၼႃႇ။ မိူဝ်ႈလဵဝ်ၼႆႉ ၶႄႇၼႆႉ မၼ်းလၵ်ႉလၵ်ႉလွမ်လွမ်ၵူဝ်ရတ်ႉသျႃးဝႆႉယူႇၶႃႈၼႃႇ၊ မၼ်းလၵ်ႉလၵ်ႉလွမ်လွမ်ၵူဝ်ဝႆႉယူႇ။ မႁႃႇဢမ်းၼၢတ်ႈဢၼ်ဝႃႈၼႆႉ ၶဝ် မိူဝ်ႈပဵၼ်ဢူၺ်းၵေႃႉၵၼ်ၵေႃႈတေမီး၊ မိူဝ်ႈပဵၼ်ၽူႈၶဵၼ်ၵေႃႈတေပဵၼ်ၼေႃႈၼႃႇ။ မၼ်းတင်းမႁႃႇဢမ်းၼၢတ်ႈၶဝ်ၼၼ်ႉ ၶဝ်ဢမ်ႇၸႂ်ႈပဵၼ်ၽူႈၶဵၼ်လႆႈတေႃႇၸူဝ်ႈယဝ်ႉၵေႃႈ ဢမ်ႇပဵၼ်ဢူၺ်းလီၵၼ်လႆႈတႃႇသေႇ။ မၼ်းတေလႅၵ်ႈလၢႆႈလႆႈ ယူႇတီႈငဝ်းလၢႆးဝၢၼ်ႈမိူင်း ယူႇတီႈငဝ်းလၢႆးမိူင်းၼိုင်ႈလႄႈမိူင်းၼိုင်ႈ ပဵၼ်ၸိူင်ႉႁိုဝ်။ မိူၼ်ၸိူင်ႉၼင်ႇၶႄႇၼႆႉ မိူၼ်ၸိူင်ႉၼင်ႇၵဝ်းလီၼိူဝ်ၼေႃႈ၊ ၵဝ်းလီၼိူဝ်ၼႆႉ ၸမ်ၸႂ်ရတ်ႉသျႃး ၵူၺ်းၵႃႈမၼ်းၵေႃႈႁဵတ်းၵေႃႉၶႄႇၵေႃႈ ၵူၺ်းၵႃႈဝႃႈ ၵၢၼ်ႁဵတ်းၵေႃႉၶႄႇၼႆႉ ဢမ်ႇၸႂ်ႈဝႃႈၶႄႇၼႆႉၵႂႃႇႁဵတ်းၸွႆႈမၼ်းလွင်ႈၼိဝ်းၶလီးယႃး၊ ၵူၺ်းၵႃႈရတ်ႉသျႃးၼႆႉ ၸွႆႈမၼ်းႁဵတ်းၼိဝ်းၶလီးယႃး။ ၵမ်းၼႆႉ သိုၵ်းမၢၼ်ႈၼႆႉၵေႃႈ ပေႃးတေၵႂႃႇယွၼ်းတီႈၶႄႇၼႆႉ ၶႄႇတိုၼ်းပၼ်ယူႇယဝ်ႉ တွင်းၵဵဝ်ႇၶွင်ႈလွင်ႈၼိဝ်းၶလီးယႃးၼၼ်ႉၼႃႇ။ ၵမ်းၼႆႉမၼ်းၵေႃႈဝႃႈ ရတ်ႉသျႃးၼႆႉပၼ် ယွၼ်ႉဝႃႈ မိူင်းမၢၼ်ႈလႄႈမိူင်းရတ်ႉသျႃးၼၼ်ႉ မၼ်းမီးလွင်ႈတၢင်းသင် တေလႆႈမီးၶေႃႈၽိတ်းၽၢတ်ႈလႄႈ တိုၵ်းယိုဝ်းၵၼ်ၼၼ်ႉ မၼ်းတိုၼ်းမီး။ ယွၼ်ႉပိူဝ်ႈရတ်ႉသျႃးၼၼ်ႉ မၼ်းယူႇၵႆ။ ၵမ်းၼႆႉ ၶႄႇၼႆႉ မၼ်းယူႇၸမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၵေႃႈမႆႈၸႂ်ဝႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တၢင်ႇဝႃႈ ၶႄႇၼႆႉ ၼင်ႇႁိုဝ်သိုၵ်းမၢၼ်ႈမီးၼွင်လႅင် တေဢုၼ်ႇၸႂ်တီႈသုတ်းဝႃႈ ၶႄႇႁဵတ်းလႆႈဢႃႉ လွင်ႈဝႃႈၸၢဝ်းၶိူဝ်းတိုၵ်းသိုၵ်းမၢၼ်ႈၼၼ်ႉ ၼင်ႇႁိုဝ်တေဢမ်ႇလွၵ်ႇငိူတ်ႈတေႃႇသိုၵ်းမၢၼ်ႈႁၢဝ်ႈႁႅင်းလိူဝ်ၼႆႉၼၼ်ႉ ၶႄႇၵေႃႈၶတ်းၸႂ်တဵမ်တီႈၶႃႈၼေႃႈ။ ပွႆႇဝၢင်းယီႉ ၶဝ်ႈမႃးဢုပ်ႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ပေႃးဝႃႈၶႄႇၼႆႉ မၼ်းၵႂႃႇတဵၵ်းၶၢင်ဢႃႉၼႃႇ၊ တဵၵ်းၶၢင် ႁႂ်ႈၶၢင်ၼႆႉၵိုတ်းပၢင်တိုၵ်း၊ ၶၢင်ၼႆႉ မၼ်းဢမ်ႇယွမ်းၵိုတ်း။ ယွၼ်ႉပိူဝ်ႈႁႃႉၼႆ ၶၢင်ၼႆႉ ၼႂ်းၸုမ်း ၼႂ်းၵူၼ်းၶိူဝ်းၶၢင်ၼၼ်ႉ မၼ်းၶဝ်ႈယူႇဝႆႉၼႂ်း NUG။ NUG ၼႆႉႁမ်ႉ လုမ်းၶဝ်ၼႆႉ တင်ႈဝႆႉယူႇတီႈၵျႃႇပၢၼ်ႇ၊ တင်ႈဝႆႉယူႇတီႈၵဝ်းလီတႂ်ႈ၊ ယဝ်ႉၵေႃႈ တင်ႈဝႆႉယူႇတီႈမိူင်းဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢင်ၼႆႉ ဢမ်ႇၸၢင်ႈၵိုတ်းတီႈၼႆႈၼႃႇ။ NUG ၼႆႉ မၼ်းၶဝ်ႈၵႂႃႇတၢင်းၵၢၼ်မိူင်း လႆႈဝႃႈယူႇၼႂ်းၼမ်ႉလူင်ပွင်ၸိုင်ႈၼၼ်ႉၶႃႈၼေႃႈ။ ၵမ်းၼႆႉ သိုၵ်းၶၢင် မႃးႁူမ်ႈမိုဝ်း မႃးပၼ်ႇ PDF ၶိုၼ်ႈမႃး ဢဝ် PDF ၼႆႉ မၢင်ႉသိုၵ်းမၢၼ်ႈ။ ၵမ်းၼႆႉ ၶႄႇၼႆႉ မီးဝႃႈ ႁႂ်ႈၶၢင်ၼႆႉၵိုတ်း၊ ၵူၺ်းၵႃႈဝႃႈ ၶၢင်ၼႆႉ ဢမ်ႇယွမ်းၵိုတ်းႁႃႉ။ ၵမ်းၼႆႉ ၼင်ႇႁိုဝ်ၶၢင်တေၵိုတ်းၼၼ်ႉ တေႁိုဝ်လႃႇၼႆ ပဝ်ႉမၢႆၶွင်မိူင်းၶႄႇၼၼ်ႉ ယႃႇပေႁႂ်ႈၵူဝ်းၵၢင်ႉၼႆႉ မႃးၸွႆႈ TNLA ၼႃႇ။ ယွၼ်ႉပိူဝ်ႈသင်ၼႆ TNLA တင်းၵူဝ်းၵၢင်ႉၼႆႉ တင်းရၶႅင်ႇၼႆႉ ၶဝ်သၢမ်ၸုမ်းၼႆႉ လႆႈမီးၶေႃႈတူၵ်းလူင်းလႆႈၸႂ်ၵၼ်ဝႃႈ လႆႈမီးၶေႃႈတူၵ်းလူင်းလႆႈၸႂ်ၵၼ်ဝႃႈ ၵၢၼ်သိုၵ်းၼႆႉ တိုၼ်းတေႁူမ်ႈၵၼ်ၼႃႇ။ ၶဝ်ၽွႆႉၵၼ်ၵေႃႈ မိူၼ်ၸိူင်ႉၽွႆႉၵၼ်ၼႂ်းၼမ်းၼႃႇတူဝ်ႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼၼ်ႉၶႃႈၼေႃႈ။ ၼႂ်းသၢမ်ၸုမ်းၼႆႉၼႃႇ မီးၶဝ်သၢမ်ၸုမ်းၼႆႉၵေႃႈ ဢၼ်မီးၶေႃႈၵိၼ်ၵႅၼ်ႇၵၼ် ၽွမ်ႉဢဝ်ႁႅင်းသိုၵ်းသေ ၸွႆႈတိုၵ်းၽွမ်ႉၵၼ်ၼၼ်ႉ မီးၶဝ်သၢမ်ၸုမ်းၼႆႉၵေႃႈၼႃႇ။ ဢၼ်ပဵၼ်ပီႈယႂ်ႇၶဝ်ၵေႃႈ ပဵၼ် AA ရၶႅင်ႇၶႃႈၼႃႇ၊ ပဵၼ်ရၶႅင်ႇ ပဵၼ်ထုၼ်းမႅၼ်ႈၼႆၼႃႇ ပဵၼ်ပီႈယႂ်ႇၶဝ်ၵေႃႈၼႃႇ။ ၵမ်းၼႆႉ TNLA ၼႆႉ မၼ်းတိုၵ်ႉတင်ႈၼႃႈတင်ႈတႃ တိုၵ်ႉတေႃႇသူႈတေႃႇသိုၵ်းမၢၼ်ႈ ႁၢဝ်ႈႁၢဝ်ႈႁႅင်းႁႅင်းယူႇၼႃႇ။ ၵမ်းၼႆႉ ၵူဝ်းၵၢင်ႉၼႆႉ မၼ်းၵိုတ်းၵႂႃႇပႅတ်ႈယဝ်ႉ။ ၵူၺ်းၵႃႈဝႃႈ ၶႄႇၼႆႉ ဢမ်ႇယုမ်ႇၸႂ်ၵူဝ်းၵၢင်ႉ။ ၸိူင်ႉႁိုဝ်မႃးၵေႃႈ ၵူဝ်းၵၢင်ႉၼႆႉ မၼ်းယင်းတိုၵ်ႉမီးလွင်ႈလၵ်ႉလွမ်ၸွႆႈ TNLA ယူႇၼႃႇ။ ၶႄႇ ၶႄႇၵေႃႈဝူၼ်ႉလွင်ႈၼႆႉသေလႄႈ ၸင်ႇဝႃႈႁွင်ႉတဵၵ်းမိပ်ႇၵူဝ်းၵၢင်ႉ ႁႂ်ႈၵူဝ်းၵၢင်ႉၼႆႉၵႂႃႇဢုပ်ႇၼေႃႈ။ ယဝ်ႉၵေႃႈဢဝ်တင်းၶၢင် ႁႂ်ႈတင်းၵူဝ်းၵၢင်ႉႁႂ်ႈၵႂႃႇဢုပ်ႇ။ တႃႇၶၢင်ၼႆႉ မၼ်းတႃႇတေၵိုတ်းၼႆႉ မၼ်းၵေႃႈတေယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈၼႆ တေႃႇႁႂ်ႈမိူင်းၶႄႇၼႆႉ ပိၵ်ႉပႅတ်ႈမၼ်း တတ်းၶၢတ်ႇပႅတ်ႈမၼ်းၵေႃႈ မၼ်းပႆႇဢိုပ်းၶဝ်ႈၵႂႃႇ မၼ်းတိုၵ်ႉမီးတႃဝၼ်းတူၵ်းၼႆႉ ပၼ်မႃးယူႇၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉ ပေႃးဝႃႈၶႄႇပိၵ်ႉပႅတ်ႈၼႆ မၼ်းၶႂ်ႈၸမ်ဢိုပ်းၶဝ်ႈဢႃႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူဝ်းၵၢင်ႉၼႆႉ မၼ်းၵေႃႈတေထွမ်ႇၶႄႇၼမ်ဢိတ်းၼိုင်ႈၼႃႇ တေထွမ်ႇၶႄႇၼမ်ဢိတ်းၼိုင်ႈ။ ၵမ်းၼႆႉ တွၼ်ႈတႃႇတေႁဵတ်းႁႂ်ႈၶၢင်ထွမ်ႇၶႄႇၼၼ်ႉၼႆ ပဝ်ႉမၢႆၶွင်မိူင်းၶႄႇၼၼ်ႉ မၼ်းၶႂ်ႈဢဝ် TNLA လႄႈ ၵူဝ်းၵၢင်ႉ MNDAA ၼႆႉ တိုၵ်းသိုၵ်းၶၢင် ဢၼ်ယူႇၼႂ်းမိူင်းတႆး။ ပေႃးဝႃႈၶၢင်ၼႆႉ လႆႈႁပ်ႉပၢင်တိုၵ်းၼႂ်းမိူင်းတႆးၼႆ မၼ်းတေပႃးဝႃႉၶဝ်ႈမႃးၼႃႇ။ ပေႃးဝႃႈတိုၵ်းလူင်ပွင်ၸိုင်ႈသိုၵ်းမၢၼ်ႈတႄႉ တေဢမ်ႇပႃးဝႃႉ။ ၵူၺ်းၵႃႈ ပေႃးတိုၵ်းၸၢဝ်းၶိူဝ်းၼႆ ဝႃႉၼႆႉ မၼ်းတေယူႇၽၢႆႇၵူဝ်းၵၢင်ႉလႄႈ TNLA ၶဝ်။ ယွၼ်ႉပိူဝ်ႈၼႆ ပီႈယႂ်ႇၶွင်ၵူဝ်းၵၢင်ႉၵေႃႈ မၼ်းၵေႃႈပဵၼ်ၶႄႇယူႇယဝ်ႉ၊ ပီႈယႂ်ႇၶွင်ဝႃႉ UWSA ၵေႃႈပဵၼ်ၶႄႇယူႇယဝ်ႉၼႃႇ။ ၵမ်းၼႆႉ ထႅင်ႈဢိတ်းၼိုင်ႈၼႆႉ TNLA ၵေႃႈ မိူဝ်ႈလဵဝ်ၼႆႉ TNLA မၼ်းယဵပ်ႇၶိူဝ်းသွင်လမ်းၼႃႇ။ ထႅင်ႈတၢင်းၼိုင်ႈၼႆႉ ႁဵတ်းၵေႃႉ NUG PDF ၶဝ်ယူႇၼႃႇ၊ ထႅင်ႈတၢင်းၼိုင်ႈသမ်ႉ ႁဵတ်းၵေႃႉၶႄႇ။ ၵူၺ်းၵႃႈ ပေႃးမၼ်းတေႁဵတ်းၵေႃႉၶႄႇလုမ်းလုမ်းၼႆ မၼ်းၵေႃႈမီးႁႅင်းတႃႇတေၶိုၼ်းႁပ်ႉမိုဝ်းတိုၵ်းသိုၵ်းမၢၼ်ႈ။ ၼႃႈလိၼ်တီႈဢၼ်မၼ်းဢဝ်လႆႈမႃးၸိူဝ်းၼၼ်ႉၵေႃႈ မၼ်းတေလႆႈထွႆၶိုၼ်း မၼ်းတေလႆႈ ၼႂ်းမိူင်းတႆးၼႆႉ မၼ်းတေလႆႈဢေႇၼႃႇ။ TNLA ၶဝ်ၵေႃႈသမ်ႉ ပေႃးဝႃႈႁဵတ်းၵေႃႉၶႄႇၼႆ ၶႄႇတိုၼ်းတေမိပ်ႇဝႃႈ။ ၵူၺ်းၵႃႈ ပေႃးမၼ်းႁဵတ်းၵေႃႉတင်းသွင်ၽၢႆႇၼႆ ပေႃးၶႄႇမိပ်ႇမၼ်းႁႅင်းၼႃႇလႃႈၵေႃႈ မၼ်းတေလၼ်ႈၵႂႃႇၸူး NUG PDF ၶဝ် တင်းတႃဝၼ်းတူၵ်းၶဝ် TNLA မၼ်းၵေႃႈမီးဢၼ်တေသုမ်းၵႂႃႇတႄႉတႄႉၼၼ်ႉၶႃႈၼေႃႈ။ ပေႃးဝႃႈမၼ်းတေလၼ်ႈတၢင်းၼႆႉၵေႃႈၼႃႇ မၼ်းၸင်ႇဝႃႈ ပေႃးဝႃႈၶႄႇၼႆႉ မိပ်ႇမၼ်းႁႅင်း မၼ်းၵေႃႈတေႁဵတ်းၵေႃႉၶႄႇၼႃႇ။ TNLA မၼ်းၵေႃႈႁဵတ်းၵေႃႉၶႄႇ ၼင်ႇႁိုဝ် တၢင်းၸွႆႈထႅမ်တႃဝၼ်းတူၵ်းၵေႃႈ သမ်ႉတေလႆႈယူႇၼႃႇ။ မိူၼ်ၸိူင်ႉ TNLA ၶဝ်ၼႆႉ ႁဝ်းၶႃႈမႃးတူၺ်းၼႆႉ ၶဝ်ဢဝ်ၵူၼ်းတၢင်ႇမိူင်း မိူၼ်ၸိူင်ႉၼင်ႇ ၵူၼ်းၵလႃးၼႃႈၽိူၵ်ႇၶဝ်ၼေႃႈ မိူၼ်ၸိူင်ႉၾရင်ႇၶဝ်ၶႃႈၼႃႇ ၶဝ်ၵေႃႈဢဝ်မႃးယူႇၼႂ်းၶဝ် သွၼ်ၵၢၼ်ၽွၼ်ႉၵၢၼ်သိုၵ်းမၼ်း ၶဝ်ၵေႃႈမီးၶႃႈၼႃႇ TNLA ၶဝ်ၼႆႉ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ၶႄႇၼႆႉ ၶႂ်ႈမိပ်ႇႁႂ်ႈ TNLA ၵိုတ်းပၢင်တိုၵ်း။ ၵူၺ်းၵႃႈ ၵွၼ်ႇတေၵႂႃႇမိပ်ႇ TNLA လႆႈၼၼ်ႉ မၼ်းတေလႆႈမိပ်ႇၵူဝ်းၵၢင်ႉဢွၼ်တၢင်း မိပ်ႇၶၢင်ဢွၼ်တၢင်းၼႃႇ။ ပေႃးမိပ်ႇၵူဝ်းၵၢင်ႉလႆႈၸိူင်ႉႁိုဝ်လႃႇၼႆ ပေႃးမၼ်းမိပ်ႇၵူဝ်းၵၢင်ႉလႆႈ ၵူဝ်းၵၢင်ႉၸွႆႈ TNLA ပေႃးၼႆၸိုင် ၵမ်းၼႆႉ TNLA ၼၼ်ႉ မၼ်းတေလႆႈတိုၵ်းသိုၵ်းၶၢင်ႁႅမ်ၵႃးၼႆ မၼ်းတေလႆႈတိုၵ်းသိုၵ်းမၢၼ်ႈ လႅဝ်ႉၵေႃႈႁပ်ႉမိုဝ်းသွင်ၽၢႆႇ။ ပေႃးပဵၼ်ၸိူင်ႉၼၼ်ၼႆ TNLA ၵေႃႈၵႃႈလႆႈၵိုတ်းယူႇယဝ်ႉၼႃႇ။ တႄႇဝႃႈ ၶႄႇၼႆႉ ပႆႇပေႃးမႃးမိပ်ႇ TNLA တႄႉတႄႉၼႃႇ။ ႁွင်ႉတႄႉ မၼ်းႁွင်ႉၵႂႃႇဢုပ်ႇၵၼ်ၵေႃႈ မၼ်းပႆႇပေႃးမိပ်ႇႁႅင်းတႄႉတႄႉ။ ပေႃးမိပ်ႇႁႅင်းၼႃႇလႃႈၵေႃႈ မၼ်းၵေႃႈၸၢင်ႈလၼ်ႈၵႂႃႇၸူးတႃဝၼ်းတူၵ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ TNLA ၼႆႉ မၼ်းၵေႃႈယူႇ မိူၼ်ၸိူင်ႉၶႃႈဝႃႈ TNLA ၼႆႉ မၼ်းယဵပ်ႇႁိူဝ်းသွင်လမ်းၼႃႇ၊ မၼ်းယဵပ်ႇႁိူဝ်းသွင်လမ်း ၽၢႆးႁိူဝ်းသွင်လမ်း ဢၼ်ၼၼ်ႉၼေႃႈ။ ၵမ်းၼႆႉ ပေႃးဝႃႈ မိူင်းၶႄႇၼႆႉ ၸီႉသင်ႇလႆႈၵူဝ်းၵၢင်ႉတဵမ်တဵမ် ဢဝ်ၵူဝ်းၵၢင်ႉၸွႆႈဢႃႉၼႃႇ။ ၵမ်းၼႆႉ တႃႇႁႂ်ႈ KIA တေၵိုတ်းပၢင်တိုၵ်းလႄႈ TNLA တေၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈၼၼ်ႉ ႁႂ်ႈၶၢင်လႄႈတင်း TNLA ၼႆႉ လႆႈတိုၵ်းၵၼ်ၼႃႇ။ တႄႉတႄႉၼႆႉ ၶၢင်ၼႆႉ မၼ်းသုမ်းလုမ်းၵပ်းသၢၼ်မၼ်း ၼႂ်းမိူင်းတႆးၼႆႉ 10 တီႈယဝ်ႉၶႃႈၼႃႇ။ TNLA ၶဝ်ယိုတ်းသိမ်းယဝ်ႉၼႃႇ။ ၵူၼ်းၶဝ်ၵေႃႈ သိုၵ်း TNLA ၶဝ်ၵေႃႈ ပေႃႉၵႂႃႇႁႅမ်ပႅတ်ႈၵေႃႈမီးၼေႃႈ။ ယဝ်ႉၵေႃႈ လိုပ်ႈလမ်းပႅတ်ႈၼေႃႈ။ မိူၼ်ၸိူင်ႉဝႃႈ ပေႃႉႁႅမ်ၼႆႉ ဢဝ်ၵႂႃႇမတ်ႉၵႂႃႇ ႁႂ်ႈၵႂႃႇဢဝ်တၢႆပႅတ်ႈၼႆ ၸိူင်ႉၼႆၵေႃႈမီးမႃးယဝ်ႉၼႃႇ။ သိုၵ်းၶၢင်ၶဝ်ၵေႃႈ ၺႃးၵိၼ်ၸိူင်ႉၼႆ။ ၵမ်းၼႆႉ TNLA ၶဝ်ၵေႃႈဝႃႈ ၶၢင်ၵေႃႈႁဵတ်းတင်းၶဝ်ၼႆ တင်းသွင်ၽၢႆႇၶဵင်ႇၼႄးၵၼ်ၼၼ်ႉၶႃႈၼေႃႈ။ TNLA ၶဝ်ဝႃႈ ၶၢင်ၵေႃႈႁဵတ်းတင်းၶဝ်ၼႆ မိူဝ်ႈလဵဝ်ၼႆႉ KIA ၼႆႉ မၼ်းယဵၼ်ႇၵၼ်တႄႉတႄႉဢႃႉ။ မၼ်းယဵၼ်ႇၵၼ်ၸိူင်ႉႁိုဝ်လႃႇၼႆ မၼ်းႁူႉယဝ်ႉဝႃႈ ပေႃးလႆႈတိုၵ်းၵၼ်တင်း TNLA ၼႆ KIA ၼႆႉ မၼ်းတေလႆႈႁပ်ႉမိုဝ်းပၢင်တိုၵ်းသၢမ်ၸုမ်း။ ၼိုင်ႈ ၵူဝ်းၵၢင်ႉၼႃႇ၊ ၵူဝ်းၵၢင်ႉၵေႃႈ ၶဝ်ႁိမ်ၵၼ်တင်း KIA ယူႇယဝ်ႉ ၼႃႈလိၼ်ၼႃႇ။ ၵမ်းၼႆႉ သွင်မႃး ဝႃႉၼႃႇ၊ ဝႃႉလႄႈ ၶၢင် KIA ၵေႃႈ ႁိမ်ၼႃႈလိၼ်ၵၼ် ပွတ်းမိူင်းယေႃၼႃႇ လႃႈသဵဝ်ႈၶႃႈၼေႃႈ။ ၵမ်းၼႆႉ TNLA လႄႈတင်း KIA ၼႆႉ လႆႈႁိမ်ၵၼ်လၢႆလၢႆပိုၼ်ႉတီႈၶႃႈၼေႃႈ။ ၵမ်းၼႆႉ TNLA ၼႆႉ မၼ်းၵေႃႈလဵင်ႉဝႆႉ PDF၊ KIA ၵေႃႈလဵင်ႉဝႆႉ PDF။ ၵမ်းၼႆႉ KIA ၼႆႉ ၽႅၼ်ၵၢၼ်တွၼ်ႈတႃႇႁႂ်ႈ PDF ၼႆႉၵေႃႈ တိုၵ်းတႅၼ်းတၢင်ၶၢင် KIA ၼႃႇ။ ႁဵတ်းသင်လႄႈ ႁဝ်းၶႃႈဝႃႈၼၼ်လႃႇၼႆ ႁဝ်းၶႃႈမႃးတူၺ်းၼႂ်းၶၢဝ်ႇၽၢႆႇၶၢင်ၶဝ်ၼေႃႈ၊ ၽၢႆႇၶၢဝ်ႇတၢင်းၶၢင်ၶဝ်ဢွၵ်ႇမႃးၼၼ်ႉၼႆ TNLA ၼႆႉ ၺွပ်းဢဝ်ၶိူင်ႈၵွင်ႈၵၢင်ႇၼေႃႈ၊ ႁုပ်ႈသိမ်းပႅတ်ႈၶိူင်ႈၵွင်ႈၵၢင်ႇၶွင် PDF ဢၼ်ယူႇဝႆႉၼႂ်းမိူင်းတႆးၼႃႇ၊ ယူႇဝႆႉၼႂ်းမိူင်းတႆး။ ၵမ်းၼႆႉဝႃႈ TNLA ၶဝ်ၺွပ်းဢဝ်ၼႆ ၽၢႆႇၶၢင်ၶဝ်ဢွၵ်ႇၶၢဝ်ႇမႃးထႅင်ႈဝႃႈ TNLA ၶဝ်ၼႆႉ ၵႂႃႇယိုဝ်းတၢႆပႅတ်ႈ ၵူၼ်းသိုၵ်းၶွင် PDF ၶဝ်ၼႆႉ သၢမ်သီႇၵေႃႉၼႃႇ၊ ဢၼ်ၼႆႉၶဝ်ယိုဝ်းပႅတ်ႈယဝ်ႉၼႃႇ။ ၵမ်းၼႆႉ ၶၢင်ၼႆႉ မၼ်းမီးပရိယႄႇၼႃႇ၊ မၼ်းမေႃသေႃႇသွၼ်း ႁဵတ်းႁႂ်ႈၶိူဝ်းၼိုင်ႈလႄႈၶိူဝ်းၼိုင်ႈ ၽိတ်းၵၼ်လႆႈၼႃႇ။ ၶၢင်ၼႆႉ မၼ်းမီးၺၢၼ်ႇတူဝ်ၼႆႉၼႃႇ။ ၵမ်းၼႆႉ ပေႃး ပေႃးဝႃႈ TNLA ၼၼ်ႉ လႅပ်ႈလႆႈတိုၵ်း KIA ပေႃးၼႆၸိုင် ႁဵတ်းႁိုဝ်ၵေႃႈ ဢမ်ႇဝႄႈလွတ်ႈလႆႈ ပေႃးၼႆၸိုင် ၶၢင် KIA ၼၼ်ႉ တေၶိုၼ်းဢဝ် PDF ၼၼ်ႉ ၵေႃႉတိုၵ်း TNLA တႅၼ်းၼႃႇ၊ တေဢဝ် PDF ၼႂ်းမိူင်းတႆး ယဝ်ႉၵေႃႈ PDF ၼႂ်းမိူင်းၶၢင် ယဝ်ႉၵေႃႈ ၶဝ်ႈမႃးႁူမ်ႈၵၼ် တိုၵ်းသိုၵ်း TNLA။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ယဝ်ႉၼႆ TNLA ၵေႃႈ မီးဝႆႉဢူၺ်းလီၼႃႇ၊ မိူၼ်ၸိူင်ႉၼင်ႇ UWSA ၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉ TNLA ၼႆႉ ၶဝ်သၢမ်ၸုမ်းၼႆႉ တေတင်ႈႁူမ်ႈမိုဝ်းၵၼ်ၼႆႉ တိုၵ်းပႅတ်ႈ PDF ၼႂ်းမိူင်းတႆး ယဝ်ႉၵေႃႈ တိုၵ်းပႃးသိုၵ်းၶၢင်ၼႂ်းမိူင်းတႆး။ ဢၼ်ၼၼ်ႉၼႆႉ မၼ်းပဵၼ်ၽႅၼ်ၵၢၼ်ပလိၶွင်မိူင်းၶႄႇယဝ်ႉၶႃႈၼေႃႈ။ ပေႃးဝႃႈ TNLA လႄႈ KIA တိုၵ်းၵၼ်ၼႆ တင်းသွင်ၽၢႆႇ မၼ်းမီးဢူၺ်းလီၼေႃႈ။ ဢၼ်ပဵၼ်ဢူၺ်းလီၶွင် KIA ၼႆႉ မၼ်းပဵၼ် PDF ယဝ်ႉၵေႃႈ ဢူၺ်းလီၶွင် TNLA ၵေႃႈ မၼ်းၵေႃႈမီး PDF မိူၼ်ၵၼ်ဢႃႈ။ ယွၼ်ႉပိူဝ်ႈသင် တီႈလႂ်လႃႇ တီႈၶဝ်ႁူမ်ႈၵၼ်ႁႅင်းႁႅင်းၼႆႉၵေႃႈ မိူၼ်ၸိူင်ႉၼင်ႇ တင်းတပ်ႉပၵျိင်းၼႆႉၶႃႈၼေႃႈ၊ တပ်ႉပၵျိင်းၼႆႉ တီႈၶဝ်ႁူမ်ႈၵၼ်ၼႆႉ တိုၵ်းယူႇယဝ်ႉ။ တီႈၼွင်ၶဵဝ်ၼႆႉၵေႃႈ ၶဝ်တင်း TNLA တင်း PDF ႁူမ်ႈၵၼ်တိုၵ်းယူႇယဝ်ႉ။ ၵမ်းၼႆႉ တင်းမိူင်းၵုတ်ႈၵေႃႈ PDF လႄႈ TNLA ၵေႃႈ ႁူမ်ႈၵၼ်တိုၵ်းယူႇယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ သီႇပေႃႉၼႆႉ ၵျွၵ်ႉမႄးၼႆႉ တီႈတိုၵ်းလႆႈမႃးၸိူဝ်းၼၼ်ႉ မၼ်းပႃးႁႅင်း PDF ဝႆႉယူႇယဝ်ႉၶႃႈၼေႃႈ။ ၵမ်းၼႆႉ KIA ၼႆႉ ၶႂ်ႈဢဝ် PDF ၼႆႉ လုမ်းလုမ်းၼႆႉၼႃႇ ဢွၵ်ႇႁၢင်ႈပႅတ်ႈ TNLA ၼႃႇ၊ ၶတ်းၸႂ်သၢင်ႈပၼ်ႁႂ်ႈ TNLA လႄႈ PDF ၼႆႉ လႆႈတိုၵ်းၵၼ်ၼႃႇ။ မိူဝ်ႈလဵဝ်ၼႆႉ မၼ်း ၸဝ်ႈ TNLA သမ်ႉ မၼ်းပဵၼ်ၵူၼ်း ၸိူင်ႉႁိုဝ်လႃႇၼႆ မၼ်းပဵၼ်ၵူၼ်းႁူဝ်ပူဝ်းလၢၼ်းၼႃႇ ႁူဝ်ၵဝ်ႇၵႄႇဢိတ်းၼိုင်ႈၼၼ်ႉၶႃႈၼေႃႈ ၸုမ်း TNLA ၶဝ်ၼၼ်ႉၼႃႇ။ ၵမ်းၼႆႉ TNLA ၶဝ်ဝႃႈ မိူင်းၼႆႉ ႁဝ်းတိုၵ်းလႆႈၼႃႇ ၸုမ်းလႂ်ၵေႃႈ ယႃႇပေယူႇၼႃႇ၊ PDF ၵေႃႈ ယႃႇပေယူႇ၊ ၵမ်းၼႆႉ KIA ၵေႃႈ ယႃႇပေယူႇ၊ SSPP ၵေႃႈ ယႃႇပေယူႇ၊ ၵူဝ်းၵၢင်ႉၵေႃႈ ယႃႇပေယူႇ ၼႂ်းၼႃႈတီႈႁဝ်းၵုမ်းၵမ်ၼႆႉၼႃႇ။ ဝႃႈ TNLA ၼႆႉ မၼ်းသမ်ႉပၢၼ်ႇၽိတ်းဝႆႉၼင်ႇၵဝ်ႇၵူႈၸုမ်းၼႃႇ။ ဢၼ်ၼၼ်ႉသမ်ႉ မၼ်းပဵၼ်ပၼ်ႁႃတီႈ TNLA ၶဝ်ၼႃႇ၊ ၶဝ်ဝႃႈ ႁူဝ်ၵဝ်ႇၵႄႇဢိတ်းၼိုင်ႈၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇၶၢင်ၶဝ်ဝႃႈ ၶၢင်ၼႆႉ မၼ်းၶႂ်ႈသူၼ်းဢဝ် SSPP လႄႈ TNLA ၼႆႉ မၢင်ၵၼ်၊ ယဝ်ႉၵေႃႈ ဢဝ် PDF လႄႈတင်း TNLA ၼႆႉ မၢင်ၵၼ်။ ၶၢင်ၼႆႉ မၼ်းမႃးၼႅဝ်းၼႆႉၼႃႇ။ ႁႂ်ႈဢဝ်မၼ်းဢဝ်တူဝ်တိုၵ်းတႄႉတႄႉလႄႈ မၼ်းတေဢမ်ႇၶႂ်ႈတိုၵ်း။ ယွၼ်ႉပိူဝ်ႈသင်လႃႇၼႆ ပေႃးမၼ်းဢဝ်တူဝ်မၼ်းတိုၵ်းတႄႉတႄႉလႄႈ မၼ်းတေလႆႈၵိုတ်းတေႃႇသိုၵ်းမၢၼ်ႈၼႃႇ။ ယွၼ်ႉပိူဝ်ႈသင် မၼ်းတေလႆႈႁပ်ႉမိုဝ်းပၢင်တိုၵ်းၼႂ်းမိူင်းတႆးၼႆႉ ႁိုဝ်ၵေႃႈ ၶၢင် KIA ၼႆႉ မၼ်းတိုၼ်းတေဢမ်ႇပွႆႇၽႃႈမိူင်းတႆးၼႃႇ၊ မၼ်းတိုၼ်းတေဢမ်ႇပွႆႇမိူင်းတႆးၼႆႉ ပူၼ်ႉမိုဝ်းမၼ်းလႆႈၼႃႇ။ မၼ်းမီးပဝ်ႉမၢႆယူႇယဝ်ႉဢႃႇၼႃႇ တီႈၼႆႈ KIA ၼႆႉ။ ၵေႃႈၼႆ ပေႃးဝႃႈမၼ်းဢဝ် PDF ၶိုၼ်းတိုၵ်း TNLA လႆႈၼႆ ပွင်ႇဝႃႈ တူဝ်မၼ်းလႆႈႁပ်ႉမိုဝ်းတိုၵ်းသိုၵ်းမၢၼ်ႈမိူၼ်ၵဝ်ႇၵူၺ်း။ ၵေႃႈၼႆ ပေႃးဝႃႈမၼ်းလႆႈတိုၵ်း ပေႃးမၼ်းလႆႈတိုၵ်းၼႆ မၼ်းၸင်ႇဝႃႈ မၼ်းလႆႈၺႃးသၢမ်ၸုမ်း သၢမ်ၸုမ်းတေႃႇသွင်ၸုမ်း မၢင်ၵၼ်ၼေႃႈ။ သွင်ၸုမ်းၼႆႉ ၸိူင်ႉႁိုဝ်လႃႇၼႆ KIA ၶဝ်ၼႆႉ မီးတင်း PDF ၼေႃႈ။ ၵမ်းၼႆႉ ၼင်ႇႁိုဝ် PDF ၼၼ်ႉတေဢမ်ႇ PDF ထႅင်ႈၽၢႆႇၼၼ်ႉ ႁိုဝ်ၵေႃႈ မၼ်းတိုၼ်း ဢၼ်မီးပၼ်ႁႃတင်း TNLA ၼၼ်ႉ ႁိုဝ်ၵေႃႈ မၼ်းတိုၼ်းတေဢမ်ႇၸွႆႈ TNLA ဢႃႉၼႃႇ။ ပဝ်ႉမၢႆၶွင်မၼ်းၼႆႉ မၼ်းၶႂ်ႈမႃးႁူမ်ႈမႃးတင်း ပေႃးဝႃႈ ၶၢင် KIA ၼႆႉ ပၼ်ႁႅင်းၼေႃႈ ပၼ်ႁႅင်း PDF ၶၢင် KIA ၼႆႉ မၼ်းပဵၼ်ၵူၼ်းမီးၵွင်ႈၼႃႇ။ ၶဝ်ႁဵတ်းဢွၵ်ႇႁင်းၵူၺ်းၶဝ် ၶဝ်ၵေႃႈမီးၼႃႇ KIA ၼႆႉ ၶဝ်မီးၵွင်ႈႁင်းၵူၺ်းၶဝ် ဢၼ်ၶဝ်သိုဝ်ႉမႃးၵေႃႈ သိုဝ်ႉငၢႆႈၼႃႇၶႃႈ ၶွင်ၶဝ်ၵေႃႈ တင်ႈမႃးႁိုင်ၶဝ်ၼေႃႈ တပ်ႉသိုၵ်းၶဝ်ၵၼ်ၼေႃႈ။ PDF ၶဝ်ၼႆႉ ႁႃၵွင်ႈၵၢင်ႇၼႆႉ တိုၵ်ႉယၢပ်ႇဝႆႉၼႃႇ ႁႂ်ႈမၼ်းလႆႈၽၢၼ်ႇ ပေႃးၸမ် TNLA ၵေႃႈတေ မၼ်းတေၽၢၼ်ႇၼႃႈတီႈ TNLA ၽွင်ႈၼႆ တေၽၢၼ်ႇၼႃႈတီႈၶၢင်ၽွင်ႈၼႆ တေၽၢၼ်ႇၼႃႈတီႈၵူဝ်းၵၢင်ႉၽွင်ႈၼႆ ၵမ်ႈၼမ်လႄႈ PDF ၶဝ်လႆႈတီႈၵွင်ႈၵၢင်ႇတီႈၶဝ်လႆႈမႃးၼၼ်ႉ မၼ်းတေၽၢၼ်ႇၸၢဝ်းၶိူဝ်းၵမ်ႈၼမ် ၸၢဝ်းၶိူဝ်းၵေႃႈ သုၼ်ႇၵိၼ်သုၼ်ႇတၢင်ႇမၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉၼႆ မိူင်းၶႄႇသမ်ႉ ၸႂ်ယႂ်ႇဢီႈသင်လႃႇၼႆ မိူင်းၶႄႇၼႆႉ ပေႃးမၼ်းႁဵတ်းႁႂ်ႈ TNLA လႄႈ ၶၢင်တိုၵ်းၵၼ်လႆႈၼႆ မၼ်းပဵၼ်ၽွၼ်းလီတႃႇမိူင်းၶႄႇလႄႈ ပဵၼ်ၽွၼ်းလီတႃႇသိုၵ်းမၢၼ်ႈၼေႃႈ ၼႃႇ။ ၶၢင်ၼၼ်ႉ ထႅမ်တီႈလဵဝ် ႁႅင်းမၼ်းၵႂႃႇမၢင်ႇသႂ်ႇသိုၵ်းမၢၼ်ႈၼၼ်ႉ မၼ်းတေလႆႈဢဝ်ႁႅင်းမၼ်းသုၼ်ႇၼိုင်ႈၼၼ်ႉ မႃးမၢင်ႇ TNLA။ ယွၼ်ႉဝႃႈ TNLA ၼၼ်ႉ မၼ်းပေႃးၸုမ်းလဵဝ် မၼ်းပေႉၶၢင်ယူႇယဝ်ႉၼႃႇ၊ ၸုမ်းတေႃႇၸုမ်းၼၼ်ႉ မၼ်းပေႉသိုၵ်းၶၢင်ယူႇယဝ်ႉၼႃႇ။ ႁဵတ်းႁိုဝ်လႄႈ ၶႃႈဝႃႈၼၼ်လႃႇၼႆ ပေႃးၸုမ်းတေႃႇၸုမ်းႁႅင်းလႄႈ မၼ်းပေႉၶၢင်လႃႇၼႆ ၶၢင်ၼၼ်ႉ ၼိုင်ႈ ၵူၼ်းမၼ်းၼမ်ၼေႃႈ၊ ႁႅင်းသိုၵ်းမၼ်းၼမ်ၼႃႇ။ မိူဝ်ႈလဵဝ်ၼႆႉ သိုၵ်းမၼ်းၼႆႉ ၽႅၼ်ႉမႃးၼႂ်းမိူင်းတႆးၼႆႉ ၼမ်ၼႃႇၼႃႇ၊ မၼ်းၸူႉဝႆႉႁွမ်ဝႆႉၵေႃႈ မၼ်းၼမ်ၼႃႇ ၶၢင်ၼႃႇ။ ႁႅင်းသိုၵ်းမၼ်းၼမ်။ ၵမ်းၼႆႉ မၼ်းမီးမႃးထႅင်ႈ PDF၊ PDF ၼႆႉ ႁိုဝ်ၵေႃႈယဝ်ႉ ၼႂ်း NUG ၼႆႉ ၸၢဝ်းၶိူဝ်းၶၢင်ၼႆႉ ၶဝ်ပႃးဝႆႉၼမ်ဝႆႉၼေႃႈ၊ ပႃးဝႆႉလၢႆလၢႆၵေႃႉ ဢၼ်ၽူႈမီးၸၼ်ႉမၼ်းၶႃႈၼႃႇ။ တၢင်းဝႃႈၸိူင်ႉၼႆၼႆႉ မၼ်းတေလႆႈႁႅင်းတၢင်းၼႆႉမႃး။ ဝႃႈၶၢင် KIA တေမီးႁႅင်းတၢင်းၼႆႉ။ ၵမ်းၼႆႉ TNLA ၼႆႉ ပေႃးမၼ်းၸုမ်းလဵဝ်ပေႉ မၼ်းၵဝ်ႈၵၢင်ႉ ႁႂ်ႈတိုၼ်းတေလႆႈၸွႆႈမၼ်းၼေႃႈၼႃႇ။ ယွၼ်ႉပိူဝ်ႈၶဝ်မီးၶေႃႈတူၵ်းလူင်းၵၼ် ၽွမ်ႉၸွႆႈၵၼ်တၢင်းၵၢၼ်သိုၵ်းၵေႃႈၼႃႇ။ ၵမ်းၼႆႉ ယၶၢႆႇၼႆႉ ၸွင်ႇတေၸွႆႈႁႃႉၼႆ ပေႃးဝႃႈယၶၢႆႇၼႆႉ မၼ်းတေၸွႆႈၶၢင်ၵေႃႈဢမ်ႇၸၢင်ႈၼႃႇ၊ မၼ်းတေၸွႆႈ TNLA ၵေႃႈဢမ်ႇလႆႈ။ ပေႃးၼႂ်းမိူင်းတႆး ယွၼ်ႉပိူဝ်ႈသင်လႃႇၼႆ ပေႃးမၼ်းၵႂႃႇၸွႆႈ TNLA ယူႇၼႂ်းမိူင်းတႆး ၵမ်းၼႆႉ ယၶၢႆႇလႄႈၶၢင်ၼၼ်ႉ တေၽိတ်းၵၼ်ၼေႃႈၼႃႇ၊ မၼ်းတေမီးပၼ်ႁႃ။ ယွၼ်ႉဝႃႈ ဢၼ်ပဵၼ်ၵုင်ႇမုၼ်ၵျေးၸူးၶွင်တပ်ႉသိုၵ်းယၶၢႆႇၼႆႉ မၼ်းပဵၼ်ၶၢင်။ ယွၼ်ႉပိူဝ်ႈဝႃႈ မိူဝ်ႈၼၼ်ႉၼႆႉ ယၶၢႆႇၶဝ်ၼႆႉ ၶဝ်ဢမ်ႇမီးတီႈသွၼ်ၵၢၼ်သိုၵ်း၊ ၶဝ်ဢမ်ႇမီးတီႈတူင်ႉၼိုင် ဝႃႈၶၢင်ၼႆႉ ပၼ်ပိုၼ်ႉတီႈၶဝ် ယဝ်ႉၵေႃႈ သွၼ်ၵၢၼ်သိုၵ်းပၼ်ၶဝ်ၼႃႇ။ ဢၼ်ထုၼ်းမျၢတ်ႈၼၢႆႇၶဝ်မႃးၼႆႉၼႃႇ၊ ထုၼ်းမျၢတ်ႈၼၢႆႇၶဝ် ၶႅင်တုၵ်ႉၶၶဝ်ၼႃႇ၊ ယဝ်ႉၵေႃႈ သင်ၼႆ ၺူဝ်ႉထုၼ်းဢွင်ႇၶဝ်ၼၼ်ႉၶႃႈၼေႃႈ၊ ၶဝ်သွင်သၢမ်ၵေႃႉၼႆႉ ၶဝ်မႃးဢွၼ်ႁူဝ်ပိူၼ်ႈၼႆႉ ၶဝ်မႃးၵေႃႇတင်ႈတပ်ႉသိုၵ်းၼႂ်းမိူင်းၶၢင်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ယၶၢႆႇၼႆႉ မၼ်းတေ ၼႂ်းမိူင်းတႆးၼႆႉ မၼ်းတေယူႇၵၢင်ၵူၺ်းၼႃႇ။ ပေႃးတိုၵ်းတႆးၼႆႉတႄႉ ပေႃးတိုၵ်းတႆးၼႆႉတႄႉ ယၶၢႆႇၼႆႉ မၼ်းတေၶဝ်ႈပႃး။ ၵူၺ်းၵႃႈ ပေႃးတိုၵ်း TNLA ၵေႃႈလီ တိုၵ်းၶၢင်ၵေႃႈလီၼႆႉ ယၶၢႆႇၼႆႉ မၼ်းတေဢမ်ႇၶဝ်ႈပႃးတီႈၼႆႈ ၼႃႇ။ ယွၼ်ႉပိူဝ်ႈၼႆ မၼ်းယူႇလႆႈၼႂ်းမိူင်းတႆးၵေႃႈ မၼ်းမႃးယူႇၼႂ်းၼႃႈတီႈ TNLA ၶဝ်ယူႇယဝ်ႉ ၼႃႇ။ ၵမ်းၼႆႉ ဢၼ်မၼ်းၵေႃႇတင်ႈတပ်ႉသိုၵ်းလႆႈမႃးသမ်ႉ ယွၼ်ႉပိူဝ်ႈၶၢင် KIA ၶဝ်ၵေႃႇတင်ႈပၼ်မႃး ၼႃႇ။ ဢၼ်ၼႆႉၵေႃႈ တင်းသွင်ၽၢႆႇ မီးၵုင်ႇမုၼ်ၵျေးၸူးၼိူဝ်ယၶႅင်ႇဢႃႈ။ ၵမ်းၼႆႉ ႁဵတ်းႁႂ်ႈယၶႅင်ႇၼႆႉ မီးႁႅင်းတိုၵ်းတေႃႇသိုၵ်းမၢၼ်ႈၼႆႉၵေႃႈ မၼ်းပႃးဝႆႉ TNLA တင်းၼမ် ၼႃႇ၊ မၼ်းပႃးဝႆႉ TNLA တင်းၼမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇယၶႅင်ႇတေၸၢင်ႈၸွႆႈၽၢႆႇလႂ်ၽၢႆႇၼိုင်ႈလႄႈ မၼ်းတေဢမ်ႇၸၢင်ႈၸွႆႈတီႈၼႆႈ ၼႃႇ။ ၵမ်းၼႆႉ SSPP လူးၼႃႇ၊ SSPP ၵေႃႈ မၼ်းၵေႃႈယူႇၼႂ်းဝူင်ႈၵၢင်ၶဝ်ၸိူဝ်းၼႆႉၶႃႈၼႃႇ။ SSPP ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၵေႃႈ မၼ်းၵေႃႈယူႇၼႂ်းဝူင်ႈၵၢင်ၸိူဝ်းၼႆႉ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းတေ ၸွင်ႇမၼ်းတေၸၢင်ႈၶဝ်ႈပႃးၽၢႆႇလႂ်ၽၢႆႇၼိုင်ႈႁႃႉၼႆ ၶႃႈတူၺ်းတႄႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းၵေႃႈတေဢမ်ႇၸၢင်ႈၶဝ်ႈပႃးတႄႉတႄႉၼႃႇ။ ပေႃးဝႃႈ မၼ်းတေၸုၵ်းယူႇၽၢႆႇသိုၵ်းဝႃႉ တိုၵ်း TNLA ၼႃႇ၊ KIA သမ်ႉ မၼ်းပဵၼ်ထႅင်ႈမိူင်းၶွင်မၼ်းဢႃႈ၊ မၼ်းဝႃႈယူႇၼႂ်းမိူင်းတႆး မၼ်းၸင်ႇဝႃႈ ပေႃးဝၼ်းၼိုင်ႈမႃး တႃႇတေၶၢၼ်းဢမ်းၼၢတ်ႈတေႃႇဝႃႉၶိုၼ်းၼႆႉ တႃႇတေၶၢၼ်းဢမ်းၼၢတ်ႈတေႃႇ TNLA ၶဝ်ၶိုၼ်းၼႆႉ မၼ်းၵေႃႈတိုၼ်းလူဝ်ႇမီးဢူၺ်းလီဢႃႈၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းၵေႃႈတိုၼ်းလူဝ်ႇလႆႈမီးဢႃႈ။ ဝႃႈမၼ်းတေၵႂႃႇတိုၵ်း TNLA